ပေႃးႁႃးလိုဝ်ႈတီႈၼႆႈတႄႉ ပႆႇပူၼ်ႉၼႂ်းၶႅပ်ႇလႅၼ်လိၼ်ၶဝ်။ ႁႃးလူဝ်ႇပၢႆႈႁႂ်ႈမၼ်းပူၼ်ႉတီႈၼႆႈဝႆးဝႆး ဢၢႆႈသိူဝ်။ ဢိူဝ်ႈ ပေႃးၼၼ်ၵေႃႈ ႁႃးၵႂႃႇ။ ဢၢႆႈသိူဝ် ဢၢႆႈႁၢၼ် ၶိူဝ်းသွင်ၵေႃႉ ဢမ်ႇတူၺ်းၼႃႈၵဝ်သေဢိတ်း။ ဢွၵ်ႇပၢႆႈၵႂႃႇၸိူင်ႉၼႆ တေလႆႈငၢႆႈငၢႆႈယူႇႁႃႉ။ ၵူၼ်းဢမ်ႇၸွမ်းမၢႆမီႈၼႆႉ ပဵၼ်ၵူၼ်းႁၵ်းလင်ဝႆႉဢိူဝ်ႈ။ ၵဝ်ဢမ်ႇႁူႉမၢႆမီႈသင်ယဝ်ႉ။ သူၸိူဝ်းၼႆႉ ပဵၼ်ၵူၼ်းသေ ဢမ်ႇမီးၸႂ်ၵူၼ်းသေဢိတ်း။ ဢေႃႈ တိုၵ်ႉဝႃႈၼႆႁႃႉ ဢၢႆႈၸိူဝ်းၼႆႉ ငိူပ်ႈ။ ၼပ်ႉတင်ႈၵေႃႈ တေယၢပ်ႇၶေႃႈၵႂႃႇ။ ႁိုဝ် ၶိူဝ်းတၢင်းတိုၵ်းမႃး ႁပ်ႉၶႄႉၶဵင်ႇၵေႃႈၼႆ။ မႂ်းၶႂ်ႈဢဝ်ၵဝ်တၢႆၵေႃႈ ဢဝ်တၢႆလႄႈ။ ယွၼ်ႉလူၺ်ႈၵွပ်ႈၵၢၼ်သႃႇသၼႃႇလႄႈ ဢဝ်ၵဝ်တၢႆၶိုၼ်းသွင်ပွၵ်ႈၵေႃႈ ၵဝ်ႁတ်းတၢႆဢိူဝ်ႈ။ မႂ်းတေလႆႈတၢႆလၢႆပွၵ်ႈ၊ မႂ်းတေလႆႈတၢႆၼိုင်ႈပွၵ်ႈၵူၺ်း။ ၵဝ်တေၶႃႈၼႂ်းမႂ်း ပွၵ်ႈဢီးၵႂႃႇ။ ၸိူဝ်းႁဝ်းၼႆႉ တၢႆၵႂႃႇၵေႃႈ ဢမ်ႇမီးလွင်ႈသေလႆႈသင်။ မိူၼ်ၸိူင်ႉၼင်ႇမႂ်းၼႆႉ လွင်ႈၽႃႈထူမ်ႈႁူဝ် ပႆႇယိုင်ႈမိုဝ်းသေ တင်းတိုၵ်ႉၶႂ်ႈၵႂႃႇၸူင်ဢဝ်ထႃႇပၼႃႇၼႂ်းၵူၼ်းမိုဝ်းၵွၼ်ႇ။ မိူၼ်ၸိူင်ႉၼင်ႇမႂ်းၼႆႉတႄႉ တေတူၵ်းငရၢႆးဢမ်ႇႁၵ်ႉယဝ်ႉ။ ငရၢႆးၵေႃႈလီယဝ်ႉ၊ ၼိပ်ႉပၢၼ်ႇၵေႃႈလီယဝ်ႉ။ ၵူၼ်းႁူႉ ပေႃးၵဝ်တိုၵ်ႉပဵၼ်ၵူၼ်းၼႆ ၵဝ်ၵွႆးလူး မၢၵ်ႈမီးလီပဵၼ်ၵွႆးဢေႃႈ။ ႁေး မိူဝ်ႈလဵဝ်ၼႆႉ ၵဝ်တေထၢမ်ၶိူဝ်းသွင်ၵေႃႉ ၵၢၼ်ၼႆႉ ၶိူဝ်းတေႁဵတ်းဢမ်ႇႁဵတ်း။ ပေႃးၶိူဝ်းတေႁဵတ်းယူႇၼႆတႄႉ ၵဝ်တေပွႆႇဝၢင်းၽႃႉပၼ်ဢိူဝ်ႈ။ ယႃႇပေဝႃႈတေႁဵတ်းၵၢၼ်မၼ်း၊ ၼႂ်းၸႂ်ၵဝ် တမ်းႁတ်းၽိတ်းပိူင်ႈၵႂႃႇၼေႃႈ။ မႂ်းၵူၺ်းဢႃႈ တႆႇပၢၵ်ႇမေႃႈငႃႈလၢႆးယူႇသေႇသေႇ။ ၵၢၼ်မႂ်းၼႆႉ ၵဝ်ဢမ်ႇႁဵတ်းပၼ်လႆႈ။ ႁဵတ်းလႆႈၼႃႇ။ ၶၢဝ်းၼႆႉ ယႃႇပေလဵင်ႉသင်၊ မေႃၽုၵ်ႈမႃး တွင်ႈၵွႆၶိုၼ်းၶဝ်မႅၼ်ႈၵေႃႈ။ ဢၢႆႈၶုၼ် ဢေႃႈၶႃႈ သူတူၺ်းလႆႈ ပႆယၢမ်းလီၼႃႇ။ ဢေႃႈၶႃႈ ဢေႃႈလႄႈ။ ၶုၼ် သူၸိူဝ်းၼႆႉ ဢမ်ႇလႆႈလွင်ႈႁဵတ်း။ ၶဝ်သၢမ်ၵေႃႉၼႆႉ တေပၢႆႈၵႂႃႇၼႂ်းမိူင်းလႂ်ဢႃႈ။ ႁဵတ်းႁိုဝ်ၵေႃႈ ၶဝ်ဢမ်ႇလွတ်ႈၼႂ်းမိုဝ်းၵဝ်လႆႈ။ ၽေး ဢေႇၵျႃႇ ဢေႇၵျႃႇ မႄႈႁၵ်ႉလင် မွႆးတေႁူႉၼမ်ႉၸုၵ်းၵဝ်ၵႂႃႇ။ ၵူႈၸိူဝ်းၼႆႉ ဢၢႆႈႁၢၼ် ဢၢႆႈသိူဝ် လႄႈ ဢေႇၵျႃႇ ပေႃးသူၺွပ်းလႆႈ တူဝ်လိပ်းမၼ်းၵေႃႈလီ တူဝ်တၢႆမၼ်းၵေႃႈလီ။ ၵဝ်တေပၼ်သူးလၢပ်ႈသူဢိူဝ်ႈ။ ပေႃးၽႂ်ၶႂ်ႈလႆႈသူးလၢပ်ႈၼႆၵေႃႈ ၸွပ်ႇၶၢဝ်ႇၶဝ် ႁႂ်ႈမၼ်းလႆႈလႄႈ။ ပေႃးႁဝ်းပႆၸွမ်းၵၼ်ၸိူင်ႉၼႆတႄႉ ၶဝ်တေၶိုၼ်းၺွပ်းလႆႈႁဝ်းၵႂႃႇယဝ်ႉ။ ႁဝ်းလူဝ်ႇလႆႈၽႄတၢင်းသေ ပႆၸွင်ႇလီယဝ်ႉ။ ဢိူဝ်ႈ ဢၼ်မႂ်းလၢတ်ႈၼႆႉ ၸႂ်ႈယဝ်ႉ။ ႁဝ်းၽႄတၢင်းၵၼ်သေပၢႆႈၼႆႉ လီသေပိူၼ်ႈယဝ်ႉ။ ပေႃးၽႅဝ်တီႈၵတ်းယဵၼ်ယဝ်ႉၼႆ ႁဝ်းၸင်ႇၵွႆႈၶိုၼ်းၵပ်းသိုပ်ႇၵၼ်ၵႂႃႇ။ ဢေႇၵျႃႇ မႂ်းဢွၼ်ဢၢႆႈႁၢၼ်သေပၢႆႈလႄႈ မၼ်းမၢတ်ႇၸဵပ်းဝႆႉၼမ်ဢိူဝ်ႈ။ မႂ်းၸွႆႈထႅမ်လုမ်းလႃးပၼ်ဢိတ်းၼိုင်ႈၼႃႈ။ ပေႃးဢမ်ႇတၢႆဢမ်ႇႁၢႆ ႁဝ်းၸင်ႇၶိုၼ်းၶႂၢႆးၵၼ်ၵႂႃႇ။ ဢမ်ႇပဵၼ်သင်ၶႃႈ။ တမ်းၸႂ်သေၵႂႃႇၶႃႈလႃႈ ပီႈသိူဝ်။ တွၼ်ႈတႃႇပီႈႁၢၼ်တႄႉ တေပဵၼ်မႆႈၸႂ်သင်ၶႃႈ။ ဢိူဝ်ႈ လီယဝ်ႉ။ ႁဝ်းတေၵႂႃႇၵွၼ်ႇၼႃႈ။ ဢၢႆႈ မႃး ၼႆႉႁႂ်ႈၵူ ၵေႃႈၵူဝ်လႄႈ ၵေႃႈမႃးႁဵတ်းၵႄႈမႂ်းမႃး ၵၢၼ်ၼႆႉၵေႃႈ ဢမ်ႇၶဝ်ႈၸႂ်ဢိတ်းမႃး။ ဢၢႆႈ ပဵၼ်မႃၵေႃႈ ယႃႇပေၵူဝ် တႃႇတေလႆႈၵိၼ်ၶီႈ ၵိၼ်ၶဝ်ႈပႆၵေႃႈ ပဵၼ်ၸႂ်မၼ်းၼႃႇ ပႆၵေႃႈ ၵႂႃႇ ၵႂႃႇ ၵႂႃႇ။ မႃး ဢၢႆႈ ၶုတ်းၵၼ်ၼႆႉ သင်ထေႃႇဢၢႆႈ။ ဢၢႆႈ ပႆၶုတ်းၼႃႇဢၢႆႈ။ ဢၼ်ၼႆႉ ဢၼ်ၼႆႉ။ ဢၼ်ၼႆႉ ဢမ်ႇၸႂ်ႈၽီၵႂၢႆး။ ၼင်ႈ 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 ၼင်ႈဝႃႈ ၼင်ႈလီလီ။ ဢၢႆႈၼၢႆးၼႆႉ မၼ်းမီးတၢင်းၽိတ်းလႄႈ ၽီပႂ်ႉၵေႃႈမူး ၶိုၼ်းသင်ႇသွၼ်မၼ်းလႄႈ ၸွင်ႇလႆႈယွင်ႇၵႂႃႇၸိူင်ႉၼႆဢေႃႈ။ ၵူၺ်းၵႃႈ မၼ်းၼႃႇ မီးလွင်ႈမႆႈၸႂ်သင် ပေႃးလႆႈမႃးၺႃးမေႃၽီတႃလဵဝ်ၸိူင်ႉၼၼ်ၵေႃႈလႆႈ တၢင်းပဵၼ်မၼ်းႁၢႆမိတ်း။ ဢေႃႈ ႁၢႆတႄႉၶႃႈၼေႃႈ မေႃၽီ။ ႁၢႆ ႁၢႆဢေႃႈ ယွၼ်ႉဝႃႈႁၢႆမိတ်း။ ဢေႃႈ မၼ်းပဵၼ်ၸိူင်ႉၼႆဝႃႈ။